တၵ်းလႃႈ ပီႈၼွင်ႉ ၶေႃႈၼႆႉပဵၼ်ယၢင်ႇ ၸိုဝ်ႈဝႃႈ ၵၢင်ဝႃႈ 380 ၼႆဝႃႈၼႆႉ ၼႆႉ ၸိုဝ်ႈမႃးဝႃႈ ႁိုဝ်မူၼ်းၼၼ်ႉၼႆႉ ၸိုင် ပိူၼ်ႈတိုၵ်ႉမႃးသူင်ႇမိူဝ်ႈၵႆႈၼႆႉၵႂႃႇ ၶဝ်မႃးၽုၺ်ႇတူၺ်းၸွမ်းၵၼ် မီးလႅၼ်ဝႃႈ ပိူၼ်ႈၽုၺ်ႇၼႆႉ ၼႆႉ ဢႃႈ ပီႈၼွင်ႉၶဝ်တေလႆႈႁၼ် ၵေႃႈလႆႈၼႃႇ တေပဵၼ်သင် တေလူး ပိုၵ်း ပိုၵ်း ယၢပ်ႇ ယၢပ်ႇ ယၢပ်ႇတူၺ်းၼေႃႈ။ ဢွၵ်ႇမႃးၼႆႉၼႆႉ လူးမီးၼႆၵၼ်ၼႆႉ မီးၼႆႉ ပီႈၼွင်ႉၶဝ်တေႁူႉ จึง ตึง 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 ၼႄႈ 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 ၸိုဝ်ႈၵေႃႈမိူၼ်ၼႆ တိဝ်ႉ ၶဝ်ႈၼႃႇ တေႃႇဝႆႉၶုၼ်ၼႃႇ မႆႈ ႁၼ်ၵွၵ်ႇၼွၵ်ႈၼႆႉ ၶုၼ်ၵေႃႈ မႆႈ ၼႆႉၼႃႇ ၸိုဝ်ႈဝႃႈၼႃႇ ႁဝ်းၶႃႈမေႃဢၼ် ႁဝ်းၶႃႈမေႃဢၼ်ၵေႃႈ ႁဝ်းမေႃလၢတ်ႈႁႂ်ႈၼႆႉ ၵမ်းၼႆႉ တေၽုၺ်ႇတူၺ်း ပိဝ်ႉ ပိဝ်ႉ ၼႄႈ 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 တေႃႇပီႈၼွင်ႉၶဝ်ႁူႉၸၵ်းၼႃႇ ႁႄႇလူဝ်ႇ ႁႄႇလူဝ်ႇ ၼႆႉ ပီႈၼွင်ႉဝႃႈ သဵပ်ႇတီႈၼႆႈ ယဝ်ႉၵေႃႈ ႁႄႇလူဝ်ႇ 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 ၼႃႇ ဝၼ်း ထူး ထရီး ၼႃႇ ၼိုင်ႈ သွင် သၢမ် ၼႃႇ ဢေႃႈ ဢၼ်ၼၼ်ႉၵေႃႈ ပဵၼ်လဵၵ်ႉၵေႃႈလႆႈ ဢၼ်ၼၼ်ႉၵေႃႈ ဢဝ်ပၼ်ၼႆႉလႄႈ ပၼ်ၼႆႉ ၵူၼ်းၸႂ်ႉ ၵူၼ်းမေႃၸႂ်ႉ ၵူၼ်းမေႃၸႂ်ႉ ဢလူဝ်း ၶႅင်ၵႄႈလႃႈ ဢေႃႈ ဢလူဝ်း ၵႅၼ်ႇၵႅၼ်ႇၼႃႇ တူၺ်းၼႃႇ ၼႃႇပဵၼ်ႁူဝ် ပိုၵ်း ႁူဝ် ၼႆႉၵေႃႈလႆႈ ၼႆႉ ၼႆႉ တွင်ႈတိုၵ်း ပိူၼ်ႈမႃးသူင်ႇ ႁႄႇလူဝ်ႇ ႁႄႇလူဝ်ႇ ၽူမ်ပႆႇလႆႈသဵပ်ႇလႄႈ ဝႃႈၶႃႈလူးၼေႃႈ ၼႆၶႃႈၼေႃႈ။ ဢၼ်ၼၼ်ႉၼႃႇ တီႈသဵပ်ႇမၼ်းမီးၼႆၼေႃႈ ဝႃႈၼႃႇ တီႈသဵပ်ႇၼႆၶႃႈၼေႃႈ။ ဢၼ်ၼႆႉပဵၼ်တီႈႁႄႇလူဝ်ႇ ၼႆႉပဵၼ်တီႈသဵပ်ႇသႂ်ႇတီႈၽူင်းၼႆၶႃႈ ဝႃႈၼႃႇ။ မၢႆၶရူဝ်ႇ USB ၼၼ်ႉၼႃႇ မၢႆ မႅၵ်ႉ မႅၵ်ႉ ၼၼ်ႉၼႃႇ မၢႆ ဝႃႈၼေႃႈ။ ယဝ်ႉၵေႃႈ ပေႃးႁဝ်းလူဝ်ႇၸႂ်ႉ ပေႃးႁဝ်းဝႃႈၸႂ်ႉ ပေႃးႁဝ်းၸႂ်ႉယဝ်ႉၼႆ ႁဝ်းၵေႃႈၵဵပ်းဝႆႉၼႂ်းၵွၵ်ႇမၼ်းၶိုၼ်းၼၼ်ႉၼႃႇၼေႃႈ။ လႄႈ မၼ်းၵဵပ်းဝႆႉၼႃႇ ၵဵပ်းဝႆႉၼႃႇ ၵမ်းၼႆႉ ၵဵပ်းဝႆႉၼႃႇ မၼ်းလိုမ်းလၢႆးၼႃႇ လိုမ်းလၢႆးပႅတ်ႈယဝ်ႉ လိုမ်းလၢႆးၵဵပ်းဢႃႈ။ ၼႆႉၶႃႈၼေႃႈ ၵဵပ်းၼႆႉၵေႃႈ ဢႅပ်ႉၼႆႉၵေႃႈ သႂ်ႇထွင်ႈၵႂႃႇလီလႆႈၼႃႇ။ တပ်ႉ ၼႆႉၼႃႇ ဢေႃႈ တူဝ်ၼႆႉပဵၼ်ၸိုဝ်ႈၼႃႇ ပိဝ် ပိဝ် ဢူဝ်ႇၶေႇ ပၢႆႉပၢႆႉ။